မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ဝဵင်းယႂ်ႇဝဵင်းလူင် ဢၼ်တေမီးတိုဝ်ႉတၢင်းၸူမ်တႂ်ႈၼမ်ႉၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယူႇတီႈတၢင်းၾၢႆႇၽူႈလူင်ႉလႅၼ်ႇၼမ်ႉလိၼ်ႁိၼ်ၽႃ ၸၢဝ်းဢမေႇရိၵၢၼ်ႇၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈငဝ်းလၢႆးၼမ်ႉၼႂ်းလူၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လၢႆလၢႆၵေႃႉၼႆႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ လွင်ႈတၢင်းတီႈဢၼ်တေႁဵတ်းႁႂ်ႈဝၢၼ်ႈဝဵင်းလူင်ၸိူဝ်းၼႆႉ ၸူမ်တႂ်ႈၼမ်ႉၼၼ်ႉသမ်ႉ မၼ်းပဵၼ်ယွၼ်ႉပိူဝ်ႈသင်ၼႆၶႃႈဢေႃႈ။ မၼ်းပဵၼ်ယွၼ်ႉပိူဝ်ႈဝႃႈ လွႆၼမ်ႉၶႅင်ၼႆႉၶႃႈၼႃႇ မၼ်းၸိုမ်းတိၵ်းတိၵ်းႁဵတ်းၼႆၼေႃႈ။ ပေႃးဝႃႈလွႆၼမ်ႉၶႅင်ၸိုမ်းၼႆ မၼ်းၵေႃႈတေယဵၼ်းပဵၼ်ၼမ်ႉႁဵဝ်ႇၵေႃႈ လႆၶဝ်ႈၼႂ်းသမုတ်ႉတရႃႇၶႃႈ။ ပေႃးဝႃႈၾိင်ႈၾႃႉၼႆႉ တိူဝ်းႁွၼ်ႉမႆႈမႃးၵေႃႈ ၼမ်ႉၶႅင်ၼႆႉ ယိင်ႈၶႅၼ်းၸဵဝ်းၼႆႉ ၸဵဝ်းၸိုမ်း ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ မိူၼ်ၼင်ႇၽႅၼ်ႇလိၼ်ဝႆဝႃႈ ၾူၼ်လူင်လူမ်းလူင်ဝႃႈ သင်ဝႃႈၸိူဝ်းၼႆႉၶႃႈ ဢိင်ၼိူဝ်လွင်ႈတၢင်းၸိူဝ်းၼႆႉႁဵဝ်ႇၵေႃႈ မၼ်းၵေႃႈႁဵတ်းႁႂ်ႈ မိူၼ်ၼင်ႇဝႃႈ ၼမ်ႉဝႃႈ သင်ဝႃႈၸိူဝ်းၼႆႉ တိူဝ်းၼမ်မႃးႁဵတ်းၼႆၼၼ်ႉၼႃႇၼေႃႈ။ မိူင်းဢၼ်တီႈတေမီးတိုဝ်ႉတၢင်းၸူမ်ၼမ်ႉတႄႉၵေႃႈ မီးယူႇလၢႆလၢႆမိူင်းၶႃႈ။ ၵူၺ်းၵႃႈဝႃႈ ဢၼ်တီႈတေၺႃးဝႆးလိူဝ်သေပိူၼ်ႈၼႆႉတႄႉၵေႃႈ တေမီးယူႇႁႃႈမိူင်းၼႆၶႃႈၼေႃႈ။ ၼႂ်းႁႃႈမိူင်းၼၼ်ႉ မီးသင်လၢႆလၢႆၼႆ ႁဝ်းၶႃႈမႃးထွမ်ႇလဵပ်ႈႁဵၼ်းတူၺ်းၶႃႈ။ ပဵၼ်တီႈဢိၼ်ႇတူဝ်ႇၼီးသျႃးၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ တီႈမိူင်းဢိၼ်ႇတူဝ်ႇၼီးသျႃးၼႆႉ ပဵၼ်မိူင်းတီႈမီးၵေႃႉၵူၼ်းၼမ်မိူင်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် ပၼ်ၾၢင်ႉတိူၼ်ဝႃႈ ပေႃးဝႃႈႁွတ်ႈထိုင်မႃး ပီ 2573 ၶႃႈၼေႃႈ ဢမ်ႇၼၼ်ၵေႃႈ ထႅင်ႈ 5 ပီတၢင်းၼႃႈၼႆႉ ဝဵင်းလူင်ၸႃႇၵႃႇတႃႇၼႆႉ တေၸၢင်ႈၸူမ်လူင်းတႂ်ႈပၢင်ႇလၢႆႇ ၸူမ်လူင်းၵႂႃႇတႄႉတႄႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈထီႉသွင် ထီႉသွင်ၼႆႉၵေႃႈ ပဵၼ်မိူင်းၾီႇလိပ်ႉပိၼ်းၶႃႈၼေႃႈ။ ပဵၼ်ဝဵင်းဢၼ်မီးၸိုဝ်ႈဝႃႈ မၼီႇလႃႇၶႃႈ ပဵၼ်ဝဵင်းလူင်ၵမ်းလဵဝ်ၶႃႈ မီးဝႆႉယူႇတီႈၸိုင်ႈမိူင်းၾီႇလိပ်ႉပိၼ်းၼႆၶႃႈဢေႃႈ။ တီႈဝဵင်းလူင်တီႈၼႆႈၼႆႉၶႃႈၼႃႇ ၼမ်ႉပၢင်ႇလၢႆႇၼႆႉ ၶိုၼ်ႈယူႇတိၵ်းတိၵ်းယဝ်ႉၼႆၶႃႈဢေႃႈ။ ၽတ်ႉၽဵင်ႇယဝ်ႉၼႆႉ မၼ်းတေၶိုၼ်ႈ 13.24 မိလ်ႇလီႇမႅတ်ႉတေႃႇပီၶႃႈ။ ပေႃးဝႃႈၽႅၼ်ႇလိၼ်ဝႆ ႁေ ပဵၼ်ၽေးသၽႃႇဝၸိူဝ်းၼႆႉႁမ်ႉ ၽႅၼ်ႇလိၼ်ၼႆႉသမ်ႉ မၼ်းယုပ်ႈၵႂႃႇ 10 သႅၼ်ႇတီႇမႅတ်ႉတေႃႇပီ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းၺႃးပၼ်ႁႃ မိူၼ်ၸိူင်ႉဝႃႈ ၸုပ်ႇၼမ်ႉၼႂ်းၼမ်ႉမႃးၸႂ်ႉဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်မၢႆထီႉသွင်ၼႆၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ မၢႆထီႉသၢမ်ၼႆႉ ပဵၼ်ႁူဝ်ႇၸီႇမိၼ်းၼေႃႈ မိူင်းဝႅတ်ႉၼၢမ်းၼႆၶႃႈ။ ၸိုင်ႈမိူင်းဝႅတ်ႉၼၢမ်းၼႆႉၼေႃႈ ၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ဢၼ်ပတ်းပူလူမေးပူၵ်းပွင် လွင်ႈၶိုၼ်ႈယႂ်ႇမႂ်ႇသုင်ဝႃႈသင်ဝႃႈၸိူဝ်းၼႆႉ မၢင်ပိုၼ်ႉတီႈၵေႃႈ မၼ်းမီးလွင်ႈတိူဝ်းၶႂၢၵ်ႈပိုၼ်ႉတီႈဝၢၼ်ႈဝဵင်း ဝႃႈသင်ဝႃႈၸိူဝ်းၼႆႉ လႄႈမီးလွင်ႈၸုပ်ႇၼမ်ႉတႂ်ႈလိၼ်ၼႆႉ ၶိုၼ်ႈမႃး ၸႂ်ႉတိုဝ်း တိူဝ်းၼမ်မႃး တိူဝ်းၼမ်မႃး ႁဵတ်းၼႆႁေလႄႈ မၼ်းၼႆႉၵေႃႈႁဵတ်းႁႂ်ႈပဵၼ်မႃးပၼ်ႁႃလိၼ်ယွတ်ႇ လိၼ်ယွတ်ႇဝႃႈသင်ဝႃႈၸိူဝ်းၼႆႉလႆႈၶႃႈ။ ဝဵင်းလူင်ႁူဝ်ႇၸီႇမိၼ်းၼႆႉၶႃႈၼေႃႈ ၵေႃႈ ၺႃးၼမ်ႉထူမ်ႈလႆႈငၢႆႈၼႃႇ။ ပေႃးဝႃႈၾူၼ်တူၵ်းလူင်းမႃးၼႆႉၵေႃႈ ၸၢင်ႈၺႃးၼမ်ႉထူမ်ႈလႆႈဝႆး ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈလႆႈႁူႉထႅင်ႈဝႃႈ ပိုၼ်ႉလိၼ်တီႈဝဵင်းလူင်ႁူဝ်ႇၸီႇမိၼ်းၼႆႉၶႃႈၼႃႇ မၼ်းႁူတ်းတူဝ် ၵႂႃႇပီၼိုင်ႈၼႆႉ 2 ထိုင် 3 သႅၼ်ႇတီႇမႅတ်ႉၼႆၶႃႈ။ တေလႆႈဝႃႈၽႅၼ်ႇလိၼ်ယုပ်ႈ ၼႆၶႃႈ တီႈမၼ်းၶျေႃႉလူင်းၵႂႃႇ လူင်းၵႂႃႇ လူင်းၵႂႃႇ ႁဵတ်းၼႆၼၼ်ႉၶႃႈၼႃႇ မၼ်းတႅမ်ႇလူင်း တႅမ်ႇလူင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၵမ်းၼႆႉသမ်ႉ ႁဝ်းၶႃႈမႃးထႅင်ႈမၢႆထီႉသီႇၶႃႈၼေႃႈ။ မၢႆထီႉသီႇၼႆႉ ပဵၼ်မိူင်းလႂ် ပဵၼ်ဝဵင်းၼိုင်ႈတီႈမိူင်းဢမေႇရိၵႃႇၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်ဝဵင်းလူင် ၼိဝ်းဢေႃးလိၼ်းၼႆၶႃႈ မီးဝႆႉယူႇတီႈၸႄႈမိူင်းလူၺ်ႇသီႇယႃႇၼႃႇ ၸိုင်ႈမိူင်းဢမေႇရိၵႃႇ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ ထတ်းသၢင်ဝႃႈ ၸၼ်ႉလိၼ်ၶွင်လူၺ်ႇသီႇယႃႇၼႃႇၼႆႉၶႃႈၼႃႇ မၼ်းတေလႆႈဝႃႈ မၼ်းယွတ်ႇလူင်း 1 ပီၼႆႉ 1 သႅၼ်ႇတီႇမႅတ်ႉၶႃႈ။ ပေႃးဝႃႈၵိူတ်ႇပိူင်ပဵၼ် ၾူၼ်ယႂ်ႇလူမ်းလူင် ဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈႁဵတ်းႁႂ်ႈပဵၼ်ၼမ်ႉထူမ်ႈႁႂ်ႈၼႆၼေႃႈ မၢင်ပီၵေႃႈႁၢဝ်ႈႁႅင်းၼႃႇၼႆဢေႃႈ။ ၼႆႉပဵၼ်မၢႆထီႉသီႇၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းမၢႆထီႉႁႃႈ မၢႆထီႉႁႃႈၼႆႉတႄႉၵေႃႈ တေလႆႈဝႃႈပဵၼ်မိူင်းထႆးၼႆၶႃႈၼေႃႈ။ ပဵၼ်မိူင်းၵွၵ်ႇၵုင်းထဵပ်ႈၶႃႈ။ လိၼ်ၶွင်တီႈမိူင်းၵွၵ်ႇၵုင်းထဵပ်ႈၼႆႉၶႃႈၼႃႇ ပဵၼ်လိၼ်ဢွၼ်ႇႁႂ်ႈၼႆဢေႃႈ ၵေႃႈႁူပ်ႉထူပ်းပၼ်ႁႃ လၢႆလၢႆလွင်ႈ မိူၼ်ၸိူင်ႉၼင်ႇဝႃႈ မီးလွင်ႈတိူဝ်းၶႂၢၵ်ႈဝၢၼ်ႈမိူင်း ၵွပ်ႈပိူဝ်ႈဝႃႈ မိူင်းၵွၵ်ႇၵုင်းထဵပ်ႈၼႆႉ ပဵၼ်မိူင်းလူင်ႁႂ်ႈၼႆၼၼ်ႉၼႃႇ ယဝ်ႉလႄႈ မီးလွင်ႈသုပ်ႇဢဝ်ၼမ်ႉ ပႃးတၢၼ်းၼႆႉၵေႃႈ မိူၼ်ၸိူင်ႉဝႃႈ ၼမ်ႉဢဝ်ဝေႇၸီႇၶႃႈၼႃႇ မိူၼ်ၸိူင်ႉပိူၼ်ႈတွၵ်ႇယဝ်ႉၵေႃႈ ဢဝ်ၼမ်ႉၶိုၼ်ႈမႃး ၸႂ်ႉလႄႈ ၸိူဝ်းၼႆႉ ႁဵတ်းႁႂ်ႈလိၼ်မိူင်းၼႆႉ မၼ်းယွတ်ႇလူင်းၵႂႃႇဝႆးတိူဝ်းၼမ်မႃး ႁႄႉၵေႃႈ မီးတိုဝ်ႉတၢင်းတီႈတေၸူမ်ၼမ်ႉၼႂ်းဢၼႃႇၵၢတ်ႈ ဢၼႃႇၶူတ်ႉ ႁႄႉၼႆဢေႃႈ။ ၼမ်ႉၼႆႉမၼ်းၶိုၼ်ႈမႃး ၶိုၼ်ႈမႃးတိၵ်းတိၵ်း လိၼ်မိူင်းႁမ်ႉတႅမ်ႇလူင်း တႅမ်ႇလူင်းတိၵ်းတိၵ်း ႁႄႉၼႆၵေႃႈ ပိူၼ်ႈၼၼ်ႉယဝ်ႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ပၼ်ႁႃၵေႃႈဝႃႈလႆႈၼႆၶႃႈၼေႃႈ။ ၼမ်ႉၼႂ်းၼမ်ႉပၢင်ႇလၢႆႇၼႆႉ တိူဝ်းသုင်မႃး သုင်မႃးတိၵ်းတိၵ်းယဝ်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ထႅင်ႈဢိတ်းၼိုင်ႈမႃးၼႆၶႃႈၼေႃႈ ဢမ်ႇၸၢင်ႈၵႄႈလိတ်ႈလႆႈပၼ်ႁႃဢၼ်ၼႆႉ ပေႃးဝႃႈၼႆၸိုင် မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇၵူၼ်း 600 လၢၼ်ႉၵေႃႉ တူဝ်ႈတၢင်းလုၵ်ႈလုမ်ႈၾႃႉ တီႈဢၼ်ယူႇသၢင်ႈသဝ်းဝႆႉယူႇတီႈပိုၼ်ႉတီႈဢၼ်ၸၢင်ႈၺႃးၽေးၼႆၶႃႈၼေႃႈ။ မၼ်းဢမ်ႇတုမ်ႉတိူဝ်ႉတေႃႇလွၵ်းလၢႆးၵၢၼ်ယူႇသၢင်ႈသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၵႃႈၼၼ်ႉၵူၺ်း၊ မၼ်းၼႆႉၵေႃႈ ယင်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇပႃးသၽႃႇဝသိင်ႇဝႅတ်ႉလွမ်ႉႁေလႄႈ တုမ်ႉတိူဝ်ႉပႃးၼႂ်းတွၼ်ႈၶွင်လွၵ်းၵၢတ်ႇပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉ ပႃးထႅင်ႈလူးၵွၼ်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN Thailand ဢွၵ်ႇဝႆႉၼႆဢေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉၵေႃႈ ပဵၼ်ဢၼ်တူၵ်းၸႂ်ဝႆႉယူႇၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၶႃႈ တူၺ်းလေႃႇဢၼ်သီသွမ်ႇသွမ်ႇၼႆႉ ပဵၼ်ၼမ်ႉမူတ်းၶႃႈ၊ လိူဝ်ၼၼ်ႉပဵၼ်မိူင်းၵူၼ်း ပဵၼ်လိၼ်ႁႄႉၼႆၼၼ်ႉၼႃႇၼေႃႈ။ ၵမ်းၼႆႉၶႃႈ သမ်ႉတေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းဢိတ်းၼိုင်ႈ ဢၼ်တႄႉမၼ်းၼႆႉ တေမီးယူႇမွၵ်ႈ 10 မိူင်းၸိူဝ်းၼႆႉဢေႃႈၶႃႈ တီႈဢၼ်ယူႇၸမ်ၼမ်ႉႁေလႄႈ မီးတိုဝ်ႉတၢင်းၸူမ်ယူႇတီႈတႂ်ႈၼမ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်း 10 မိူင်းၼၼ်ႉ တေမီးသင်လၢႆလၢႆၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈၼေႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်ၸႃႇၵႃႇတႃႇ၊ ထီႉသွင်ပဵၼ်မႃႇၼီႇလႃႇ၊ ထီႉသၢမ်ပဵၼ်ႁူဝ်ႇၸီႇမိၼ်းၼေႃႈ မိူင်းဝႅတ်ႉၼၢမ်း၊ ထီႉသီႇၼႆႉၵေႃႈပဵၼ် ၼိဝ်းဢေႃးလိၼ်း လတ်း ၸႄႈမိူင်းလူႇသီႇယႃႇၼႃႇ ၸိုင်ႈမိူင်းဢမေႇရိၵႃႇ၊ မၢႆထီႉႁႃႈၼႆႉပဵၼ်မိူင်းၵွၵ်ႇ ၵုင်းထဵပ်ႈ မိူင်းထႆး၊ မၢႆထီႉႁူၵ်းၼႆႉပဵၼ်ၸပၢၼ်ႇၶႃႈၼေႃႈ တီႈဢူဝ်ႇသႃႇၵႃႇၶႃႈ၊ မၢႆထီႉၸဵတ်းၼႆႉပဵၼ်ထႃႇၵႃႇ ၸိုင်ႈမိူင်းပင်ႇၵလႃးတဵတ်ႉၶႃႈ၊ မၢႆထီႉပႅတ်ႇၼႆႉပဵၼ်မိူင်းၶျဵင်းႁၢႆးၶႃႈၼေႃႈ မိူင်းၶႄႇ၊ မၢႆထီႉၵဝ်ႈသမ်ႉပဵၼ်ဝေႇၼိတ်ႉ ၸိုင်ႈမိူင်းဢီႇတလီႇၶႃႈ၊ မၢႆထီႉ 10 သမ်ႉပဵၼ်ဢလႅၵ်ႉသၢၼ်ႇတရီးယႃး ၸိုင်ႈမိူင်းဢီႇၵျိပ်ႉၼႆၶႃႈ။ ဢေႃႈ ၼႆႉၵေႃႈပဵၼ် 10 မိူင်းၶႃႈၼႃႇ ဢၼ်မီးတိုဝ်ႉတၢင်းၸၢင်ႈၸူမ်တႂ်ႈၼမ်ႉႁဵတ်းၼႆၶႃႈ။ လွင်ႈတၢင်းမၼ်းသမ်ႉပဵၼ်ဢီႈသင်ၼႆၼေႃႈ မၼ်းၵေႃႈတေမီးယူႇလၢႆလၢႆဢၼ်ၶႃႈ။ မိူၼ်ၸိူင်ႉၼင်ႇထီႉၼိုင်ႈၵေႃႈ ၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တိူဝ်းႁွၼ်ႉမႆႈမႃး၊ ထီႉသွင်ၶႃႈ ၼမ်ႉၼႂ်းၼမ်ႉပၢင်ႇလၢႆႇၼႆႉ မၼ်းတိူဝ်းသုင်မႃး မၼ်းတိူဝ်းၼမ်မႃး ၼမ်မႃး ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၵေႃႈ လိၼ်ၼႆႉ မၢင်တီႈတီႈၵေႃႈ မၼ်းယွတ်ႇ မၼ်းလူပ်ႉ မၼ်းႁၢင်ႈႁဵတ်းၼႆၼေႃႈ၊ လိၼ်မၢင်တီႈၼႆႉ မၼ်းၵေႃႈဢမ်ႇပေႃးၵႅၼ်ႇၶႅင်ယဝ်ႉ ၸိူင်ႉၼႆၼႃႇ။ ပေႃးမႃးတူၺ်းမိူဝ်ႈၵူႈပွၵ်ႈၼႆႉ ပိူၼ်ႈၽုၵ်ႇတူၼ်ႈမႆႉ ၽုၵ်ႇတူၼ်ႈမႆႉၼမ်ၼမ်ၸႂ်ႈဢႃႈ၊ တူၼ်ႈမႆႉၼႆႉ မၼ်းၸွႆႈႁတ်ႉလိၼ်ဝႃႈသင်ဝႃႈၸိူင်ႉၼႆဝႆႉၼေႃႈ။ ၵူၺ်းၵႃႈမိူဝ်ႈလဵဝ် လိၼ်မၢင်တီႈတီႈ ပေႃးမိူၼ်ၼင်ႇပဵၼ်ၼႂ်းဝဵင်းၼႆ ယိင်ႈၶႅၼ်းၼႃႇၶႃႈၼေႃႈ၊ ပိူၼ်ႈႁဵတ်းႁိူၼ်းဝႃႈ ႁိူၼ်းတိူၵ်ႈဝႃႈၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶႃႈ ပိုၼ်ႉလိၼ်ယွတ်ႇၼေႃႈ၊ မၢင်တီႈၵေႃႈ တေလႆႈဝႃႈ တွၵ်ႇၼမ်ႉဢဝ်ဝႆႉၸီႉ ၼမ်ႁႅင်းၼႃႇသေ ထိုင်တီႈမၼ်းပေႃးတိူဝ်ႉၶိုၵ်ႉတေႃႇၼင်လိၼ်မိူင်းၶႃႈၼေႃႈ။ မၢင်တီႈၵေႃႈ ယင်းမီးလွင်ႈၶုတ်းပႃး ၶဝ်ႁွင်ႉ ပီႇတရူဝ်ႇလီႇယမ်ႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မႂ်ႇသုင်ၶႃႈ။